မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လွၵ်ႇငိုတ်ႈထိုင်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ႁေႃႈၵႃးၵႂႃႇၽႃႇသႂ်ႇသႅင်လၢၼ်ႉပိူၼ်ႈ မီးၵူၼ်းလူႉသဵင်ႈလႄႈၸဵပ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼေႃႈ ဢၼ်ပဵၼ်ၽူႈၼမ်းၶွင်ႇသီႇသိုၵ်းမၢၼ်ႈၶႃႈ ၵေႃႈလႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ဝႃႈဢမ်ႇပၼ်လွင်ႈႁူမ်ႈမိုဝ်းလႄႈ ဢမ်ႇၵႂႃႇလိူၵ်ႈတင်ႈ ပေႃးဝႃႈၼႆၸိုင် ပွင်ႇဝႃႈဢမ်ႇပၼ်ႁႅင်းတီႇမူဝ်ႇၶရေႇသီႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းသဝ်တီႈပူၼ်ႉမႃးၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇတီႈမၵူၺ်းၶႃႈဢေႃႈ ပိူဝ်ႈၵႂႃႇႁူပ်ႉထူပ်းတင်း ၵေႃႉသိုၵ်းၵေႃႉႁၢၼ် ဝႃႈၵူၼ်းၼႂ်းၼႃႈႁေႃတေႃႇႁိူၼ်း ဝႃႈသင်ဝႃႈၸိူဝ်းၼႆႉ ႁဵဝ်ၵေႃႈ မွၵ်ႇလၢတ်ႈၶေႃႈၵႂၢမ်းၸိူင်ႉၼင်ႇၼႆၼႆၶႃႈ။ ဢွၼ်ၼႃႈၼႆႉၼႆႉၼႆ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ၶတ်းၸႂ်ၵႄႈလိတ်ႈငဝ်းလၢႆး လၢႆလၢႆပိုၼ်ႉတီႈၶႃႈၼေႃႈ ပိူဝ်ႈတႃႇတေ ၸၢင်ႈႁဵတ်းႁႂ်ႈ ပိုၼ်ႉတီႈတီႈၼၼ်ႉၼၼ်ႉ ၸၢင်ႈမီးမႃးပၢင်လိူၵ်ႈတင်ႈလႄႈ ၵူၼ်းဝၢၼ်ႈၵူၼ်းမိူင်း တိူဝ်းသူၼ်ၸႂ်မႃးၼႆၼႃႇ။ မိူၼ်ၸိူင်ႉၼင်ႇဝႃႈ သူင်ႇၵူၼ်းၸိုဝ်ႈသဵင်ယႂ်ႇလိုဝ်းလင် ၵူၼ်းလဵၼ်ႈၸိူင်း ၸၢႆးၸိူင်း ၼၢင်းၸိူင်းၶဝ် ၸိူဝ်းၼႆႉၶႃႈၼေႃႈ ဢၼ်ယူႇၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လူင်းပိုၼ်ႉတီႈ ၵႂႃႇလၢႆလၢႆပိုၼ်ႉတီႈ ၼႂ်းမိူင်းတႆးၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၵျွၵ်ႉမႄး ၵျွၵ်ႉမႄးၼေႃႈ ၵျွၵ်ႉမႄးဝႃႈ ၼွင်ၶဵဝ်ဝႃႈ ၸိူဝ်းၼႆႉ ၸတ်းႁဵတ်းလွင်ႈတူင်ႉၼိုင် ႁွင်ႉၽဵင်းၵႂၢမ်း ၵႃႈၵႃႈဝႅၼ်ဝႅၼ် တိုၵ်းသူၼ်း ႁူၺ်းသူၼ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၵ်ႇမႃးလိူၵ်ႈတင်ႈ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉ ဢၼ်ပဵၼ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လႄႈ ၽူႈယႂ်ႇၵူၼ်းလူင်ၸုမ်းၸိူဝ်းၶႃႈၼေႃႈ ၵေႃႈတေလႆႈဝႃႈ ဢွၵ်ႇၶၢဝ်းတၢင်းၵႂႃႇတီႈလၢႆဝဵင်းလၢႆဝဵင်း ပိူဝ်ႈတႃႇႁဵၵ်ႈႁွင်ႉႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ဢွၵ်ႇမႃးလိူၵ်ႈတင်ႈ ယဝ်ႉၵေႃႈ ၵမ်ႉထႅမ်ပၼ်ႁႅင်း ပၢင်လိူၵ်ႈတင်ႈ ယဝ်ႉၵေႃႈ မႃးပၼ်သဵင်ၵၢင်ၸႂ် ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပၢင်လိူၵ်ႈတင်ႈတီႈၼႂ်းမိူင်းႁူမ်ႈတုမ်ၼႆႉၵေႃႈ တေၸတ်းႁဵတ်းယဝ်ႉၼႆၶႃႈဢေႃႈ။ လႆႈႁူႉဝႃႈ တေႁဵတ်းယူႇသၢမ်ပွၵ်ႈၶႃႈၼႃႇ။ ပွၵ်ႈထီႉၼိုင်ႈၼႆႉ ပဵၼ်ဝၼ်းထီႉ 28 လိူၼ်ထူၼ်ႈ 12၊ ပွၵ်ႈထီႉသွင်သမ်ႉ ပဵၼ်ဝၼ်းထီႉ 11 လိူၼ်ထူၼ်ႈ 1 ပီ 2026 ၼႆၶႃႈ။ လႄႈ ပွၵ်ႈၵမ်းသၢမ်တႄႉၵေႃႈ ဝူၼ်ႉဝႃႈ လႅပ်ႈတေပဵၼ်မွၵ်ႈပၢႆလိူၼ်ထူၼ်ႈ 1 ၼႆႉယူႇၼႆၶႃႈဢေႃႈ။ တေပဵၼ်ဝၼ်းလႂ်တႄႉၵေႃႈ ဢမ်ႇပႆႇႁူႉၼႆၶႃႈ။ မီးပႃႇတီႇၵၢၼ်မိူင်း ဢၼ်ၶဝ်ႈၶႅင်ႇတင်းမူတ်းၼႆႉ မီးယူႇမွၵ်ႈ 57 ပႃႇတီႇ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဢေႇရႃႇဝတီႇ ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ၼႆႉၵေႃႈ ႁေႃႈၵႃးၽႃႇသႂ်ႇသႅင်လၢၼ်ႉပိူၼ်ႈၶႃႈ မီးၵူၼ်းလူႉသဵင်ႈ ယဝ်ႉၵေႃႈ ၵူၼ်းမၢတ်ႇၸဵပ်းၼႆဢေႃႈ။ ၼႆႉ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶမ်ႈၼေႃႈ 5 မူင်းၶိုင်ႈၼႆႉ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈၵထူမ်ႇပႅၼ်ႇ လႆႈႁပ်ႉတိူင်ႇလၢတ်ႈဝႃႈ ပဵၼ်ၽေးၵိုင်ႉၵၢင်ႉၼေႃႈ ၵႃးၼႆႉ ၽႃႇသႂ်ႇသႅင်လၢၼ်ႉပိူၼ်ႈ ယဝ်ႉၵေႃႈ ၽႃႇသႂ်ႇလူတ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆပႃး မီးၵူၼ်းၸဵပ်း ယဝ်ႉၵေႃႈ ၵူၼ်းလူႉသဵင်ႈသၢႆၸႂ် မီးႁိူၼ်းၵူၼ်းဝၢၼ်ႈ ႁိမ်းႁွမ်းၼၼ်ႉ လႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈ ႁိမ်းႁွမ်းသဵၼ်ႈတၢင်း သၢႆဝၢၼ်ႈတွၼ်းၵႆႇတီး ထႃႈသဝ် မူႇတီႈ 5 ဢိူင်ႇတွၼ်းၵႆႇတီး ၸႄႈဝဵင်းၵထူမ်ႇပႅၼ်ႇ ၸႄႈတွၼ်ႈသမုတ်ႉသႃၶွၼ်းၶႃႈ။ ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်းၼႆၼေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၵႃးသီလမ် ၸိူင်ႉၼင်ႇတီႈႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ၵူၼ်းႁေႃႈမၼ်းၼႆႉတႄႉၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ၺႃးတီႉယွပ်းၵုမ်းတူဝ်ဝႆႉယဝ်ႉၼႆၶႃႈ။ ႁိမ်းႁွမ်းတၢင်းၼႃႈၼၼ်ႉၶႃႈ ၵေႃႈႁူပ်ႉထူပ်းႁၼ် ၶၢပ်ႈတူဝ်ၵူၼ်းၵေႃႉၼိုင်ႈၶႃႈ ပဵၼ်ၵူၼ်းၸၢႆး လူႉသဵင်ႈသၢႆၸႂ်ယဝ်ႉၶႃႈ။ ၸိုဝ်ႈၼႆႉႁွင်ႉဝႃႈ ထႅတ်ႉသိၼ်းၽူဝ်းဝႃႈ ဢႃႇယု 32 ပီၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ ယင်းမီးၵူၼ်းလႆႈၸဵပ်းမၢတ်ႇထႅင်ႈသၢမ်ၵေႃႉ။ ၵူၼ်းၸဵပ်းၼႆႉတႄႉၵေႃႈ ဢဝ်သူင်ႇၵႂႃႇတီႈႁူင်းယႃၵထူမ်ႇပႅၼ်ႇၶႃႈ။ ၼႂ်းတီႈၼၼ်ႈၼၼ်ႉၼႃႇ ယင်းႁူပ်ႉထူပ်းႁၼ်ထႅင်ႈၵႃးထႅင်ႈၼိုင်ႈလမ်း ဢၼ်ၼႆႉၵေႃႈ မီးႁွႆးမိူၼ်ၸိူင်ႉဝႃႈ မႃးၶုတ်းမႃးၶိတ်ႇ မႃးတိူဝ်ႉႁႆႈ ႁဵတ်းၼႆၼၼ်ႉၼႃႇၼႃႇ။ ၵမ်းၼႆႉသမ်ႉ ႁမ်ႉႁူပ်ႉထူပ်းႁၼ်ပႃးထႅင်ႈ လူတ်ႉၶိူင်ႈၶႃႈ။ လူတ်ႉၶိူင်ႈၼႆႉသမ်ႉ ပဵၼ်လူတ်ႉၶိူင်ႈၶွင်ၵူၼ်းဢၼ်လူႉသဵင်ႈၵႂႃႇၼၼ်ႉၶႃႈ။ မီးဝႆႉယူႇႁိမ်းႁွမ်းၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈၼႆႉတႄႉၵေႃႈ လူတ်ႉၵႃးဢၼ်တီႈလႆႈတိူဝ်ႉလႆႈၵွႆၵႂႃႇပႃးၸွမ်းၼႆႉ တေမီးယူႇမွၵ်ႈႁႃႈလမ်းၼႆၶႃႈၼႃႇ။ မၼ်းမိူၼ်ၸိူင်ႉဝႃႈ ၵႃးၼႆႉမၼ်းမႃးၵေႃႈ မၼ်းထူၺ်ႈထူၺ်ႈထူၺ်ႈၼႆ တိူဝ်ႉတိူဝ်ႉႁႆႈပႃးပိူၼ်ႈႁေၵေႃႈ ယဝ်ႉၵေႃႈ ၽႃႇၶဝ်ႈၵႂႃႇတီႈၼႂ်းသႅင်ႇပိူၼ်ႈ လႆႈပဵၼ်ႁဵတ်းၸိူင်ႉၼႆၶႃႈၼႃႇ ၵူႈၵေႃႉၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၵူၼ်းႁေႃႈၵႃးသီႇလမ်ၼၼ်ႉၶႃႈၼႃႇ ၵႂႃႇတွင်ႈၵႂႃႇထၢမ်တီႈႁူင်းပလိၵ်ႈၵထုမ်ႇပႅၼ်ႇၼႆၶႃႈ။ ပေႃးယဝ်ႉၵေႃႈ တေႁွင်ႉၵူၼ်းတီႈဢၼ်ပိူၼ်ႈႁၼ်တႂ်ႈၼႃႈတႂ်ႈတႃၼႆႉ မႃးထၢမ်တူၺ်းထႅင်ႈၶႃႈဢေႃႈ ဝႃႈလွင်ႈတၢင်းႁူဝ်ယွႆႈယႅမ်ႉမၼ်းၼႆႉ မၼ်းပဵၼ်ႁိုဝ်ပဵၼ်ႁႃၽွင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ တေၶပ်းၶိုင်ၵႂႃႇၼၼ်ႉၼႃႇ တေထတ်းပႃးဝႃႈ ၵူၼ်းႁေႃႈၵႃးၼႆႉ ၸွင်ႇမၼ်းမီးပႃးၼမ်ႉမဝ်းႁဵတ်းၼႆဢေႃႈ။ ပေႃးဝႃႈမီးပႃးၼမ်ႉမဝ်းၼႆၼၼ်ႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼႃႇ။ ႁဵဝ်ၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၵေႃႈ ၸမ်ထိုင်ပီမႂ်ႇယဝ်ႉၶႃႈၼေႃႈ ၵေႃႈၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ တႄႉတႄႉဝႃႈဝႃႈၶႃႈၼႃႇ။ လူတ်ႉၵႃးၼႆႉ မိူဝ်ႈဝႃႈမၼ်းဢမ်ႇပႆႇပဵၼ်ၽေးၵိုင်ႉၵၢင်ႉ မၼ်းဢမ်ႇပႆႇၵႂႃႇၽႃႇပိူၼ်ႈၼႆႉ မၼ်းပဵၼ်ၵႃးႁဝ်းၼေႃႈ။ ယဝ်ႉၵေႃႈ ႁဝ်းၶႃႈၶႂ်ႈႁေႃႈမၼ်းၵႂႃႇတၢင်းသၢႆႉတၢင်းၶႂႃ ၵႂႃႇတၢင်းၼႃႈ ၵႂႃႇတီႈလႂ်ၵေႃႈလႆႈၶႃႈ မၼ်းပဵၼ်သင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလႂ်သေဢမ်ႇဝႃႈၼႃႇ ပေႃးဝႃႈႁေႃႈၵႂႃႇပဵၼ်ၽေးၵိုင်ႉၵၢင်ႉ ဢမ်ႇလီၵပ်းလီတႅၵ်ႈ ၵႂႃႇၽႃႇသႂ်ႇၵႃးပိူၼ်ႈၼႆ ၼႄႉၼွၼ်း တေလႆႈဢဝ်ပုၼ်ႈၽွၼ်းၶႃႈၼႃႇ။ မၼ်းၸႂ်ႈဝႃႈ ၵႂႃႇၽႃႇယဝ်ႉ မၼ်းပဵၼ်သင်ၶႃႈၼေႃႈ တေလႆႈဢဝ်ပုၼ်ႈၽွၼ်းမႄးပၼ်ၵႃးပိူၼ်ႈ ပေႃးဝႃႈၽႃႇၺႃးပိူၼ်ႈၸဵပ်းၼႆၵေႃႈ တေလႆႈဢဝ်ပုၼ်ႈၽွၼ်းယႃပၼ် တေႃႇပိူၼ်ႈပေႃးႁၢႆ ၸိူင်ႉၼႆၼေႃႈ။ ပေႃးဝႃႈၽႃႇၺႃးၵူၼ်းလူႉသဵင်ႈသၢႆၸႂ်ၼႆ ဢလူဝ်ႇလူဝ်ႇဝႃႈႁိုဝ် မိူင်းၵႃႇမိူင်းၵူၼ်းၶႃႈၼႃႇၼေႃႈ။ ဝႆႉမဝ်မၢင်ဢမ်ႇလႆႈသေဢိတ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၽေးၵိုင်ႉၵၢင်ႉၼႆႉ ပေႃးဝႃႈမၼ်းပဵၼ်မႃးယဝ်ႉၼႆတႄႉ မၼ်းသုမ်းၶိင်ႇသုမ်းၶၢဝ်း သုမ်းငိုၼ်းသုမ်းတွင်း တေလႆႈယေႃႇပိူၼ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ တွင်ႈတၵ်ႉၵၼ်မႃးလႆႈယူႇၼႆၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ ၶိင်ႇၶၢဝ်းပီမႂ်ႇၼႆႉၵေႃႈ သတိၵၼ်ၼမ်ၼမ်ၶႃႈၼေႃႈ။ လူတ်ႉၵႃးၵေႃႈၼမ် မၢင်ပွၵ်ႈမၢင်လႂ်ၼႆႉ ႁဝ်းဢမ်ႇမဝ်း ႁဝ်းႁေႃႈယူႇလီလီ ပိူၼ်ႈမႃးၽႃႇမႃးႁၢင်ႈႁဝ်းၵေႃႈ ၸၢင်ႈပဵၼ်လႆႈၼႆၶႃႈၼႃႇ။ ၵမ်းၼၼ်ႉလႄႈ ႁႂ်ႈလႆႈသတိၵၼ်ၼမ်ၼမ် ႁႂ်ႈလႆႈလွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈ။ ႁဝ်းမႃးတူၺ်းၶၼ်ၶမ်းဢိတ်းၼိုင်ႈၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉ ၶၼ်ၶမ်းမီးၵႃႈႁိုဝ် ႁူဝ်ႁူဝ် ၶၼ်ၶမ်းၵေႃႈ ၶိုၼ်ႈၵိုင်ႉၵၢင်ႉၶိုၼ်ႈမႃးထႅင်ႈၵမ်းၼိုင်ႈယဝ်ႉ ႁဵတ်းၸိူင်ႉၼႆၼႃႇ။ မိူဝ်ႈဝႃးၼႆႉ မၼ်းပဵၼ် 60,000 ပၢႆၶႃႈၼေႃႈ 66,000 ႁဵတ်းၸိူင်ႉၼႆ။ မိူဝ်ႈၼႆႉသမ်ႉပဵၼ်ၵႂႃႇၵႃႈႁိုဝ်ယဝ်ႉ။ ၶၼ်ၶမ်းတႅင် ဢူဝ်းႁူဝ်း ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 65,850 ပေႃးဝႃႈၵႂႃႇသိုဝ်ႉသမ်ႉ 65,950 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 64,536 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,750 ၼႆၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈဝႃႈ ဢေႈ ႁဝ်းၶႃႈထွမ်ႇသၢႆမွၵ်ႇၶဝ်မႃး ၶၼ်ၶမ်းၵႃႈၼႆႉၵႃႈၼႆႉဝႃႈ ၽိူဝ်ႇဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ ပဵၼ်ၶၼ်ထႅင်ႈမဵဝ်းၼိုင်ႈၼႆ ၼႄႉၼွၼ်းၶႃႈ ၶၼ်ၶမ်းၼႆႉ 1 ဝၼ်းၼႆႉ မၼ်းလၢႆၼေႃႈ မၼ်းၶိုၼ်ႈၶိုၼ်ႈလူင်းလူင်း ပဵၼ်လၢႆလဵၵ်ႉလၢႆၵမ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မၼ်းသမ်ႉယူႇတီႈဝႃႈ လၢႆးၶမ်းဢၼ်ပီႈၼွင်ႉႁဝ်းၶႃႈ ၵႂႃႇသိုဝ်ႉၵႂႃႇၶၢႆၼၼ်ႉထႅင်ႈ လၢႆးမဵဝ်းၼိုင်ႈလႄႈမဵဝ်းၼိုင်ႈ ၶၼ်မၼ်းၵေႃႈမိူၼ်ၵၼ် ပေႃးဝႃႈလၢႆးမၼ်းၼမ် မၼ်းႁဵတ်းယၢပ်ႇၵေႃႈ ၶၼ်မၼ်းတိူဝ်းၵႃႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။